မႂ်ႇသုင်တင်းသဵင်ႈၶႃႈ ပီႈၼွင်ႉႁဝ်း။ မိူဝ်ႈၼႆႉၵေႃႈ မီးလူတ်ႉၶူင်း လူတ်ႉရီႇဝူဝ်ႇၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ ၵၼ်းၼၼ်ႉ တေမႃးၶျႅၵ်ႉလူတ်ႉၶႃႈဝႃႈၶႃႈၼႃႈ။ ၵူၺ်းၵႃႈ ၵၼ်းၼႆႉသမ်ႉ ၵေးမၼ်းၵွႆၼႆၶႃႈဝႃႈ ပီႈၼွင်ႉၶႃႈၼႃႈ။ ၼႆႉၶႃႈ ၵေးမၼ်းယူႇတၢင်းပုၼ်ႉဢၼ်ၶႃႈၼႃႈ။ ယဝ်ႉၵၼ်းၼႆႉ ထႅင်ႈဢၼ်ၶႃႈ ၵေးၵွႆၶႃႈၼႃႈ ပီႈၼွင်ႉၶႃႈၼႃႈ။ ၼႆႉ လူတ်ႉရီႇဝူဝ်ႇၶႃႈၼႃႈ ပီႈၼွင်ႉၶႃႈၼႃႈ လူတ်ႉမႂ်ႇလႄႈ။ ၼႆႉၶႃႈ တၢင်ႇၼမ်ၼႃႇၶႃႈလူး။ ၼႆႉၶႃႈ ဢူၺ်း ၼႆႉၶႃႈလူး ဢဝ်ၶႃႈ မေးၶႃႈၼႃႈ ဢဝ်မေးမႃးၶႃႈၼႃႈ။ ၼႆႉၶႃႈ ဢၼ်ၵွႆၶႃႈၼႆႉ ပီႈၼွင်ႉၶဝ်ၼႃႈ ဢၼ်မၼ်းၵွႆၶႃႈၼႃႈ ၵေးမၼ်းၵွႆ ၼႆႉၶႃႈၼႆႉ ပေႇၸႂ်ဢဝ်ၶႃႈ ၼႆႉၶႃႈလူး ၶဵဝ်ပေႃးဝၢင်ႇမူတ်းၶႃႈၼႆႉ ၼႃႈၶႃႈ။ လူၺ်ႈ ၶဵဝ်ပေႃးဝူင်ႈပေႃးဝၢင်ႇမူတ်းၶႃႈ ၼႆႉၶႃႈၼႃႈ။ ၸိူင်ႉၼႆၵေႃႈ ၵွႆမူတ်းၶႃႈၼႃႈ ၼႃႈ။ ပေႃးဝႃႈသႂ်ႇၵေးမၼ်းမေႃးၶဝ်ၼႃႈ ပီႈၼွင်ႉၶဝ်ၼႃႈ။ ၼႆႉ ၼႃႈၶႃႈ ၶဵဝ်ဝၢင်ႇမူတ်းယဝ်ႉ။ ပေႃးဝႃႈသႂ်ႇၼမ်ႉမၼ်းၽိတ်းၵေႃႈ ၵွႆၶႃႈၼႃႈ ပီႈၼွင်ႉၶဝ်ၼႃႈ။ ယႃႇပေသႂ်ႇၼမ်ႉမၼ်းၽိတ်းၵၼ်ၶႃႈၼႃႈ။ လူတ်ႉရီႇဝူဝ်ႇၼႃႈၶႃႈၼႃႈ လူတ်ႉၵူႈလုၼ်ႈလုၼ်ႈ ၵူႈသႅၼ်းသႅၼ်းၶႃႈ ယႃႇပေသႂ်ႇၼမ်ႉမၼ်းၽိတ်းၵၼ် မၼ်းတေမီးၼမ်ႇပၢတ်ႈၶွင်မၼ်းၼေႃႈ။ သႂ်ႇႁႂ်ႈမႅၼ်ႈၼမ်ႇပၢတ်ႈၶွင်မၼ်းၶႃႈၼႃႈ။ ဢေႃႈ ယဝ်ႉၵေႃႈ ပေႃးႁဝ်းသႂ်ႇၵေးၼႆႉ ယႃႇပေဢွၵ်ႇတူဝ်ႁႂ်ႈမၼ်း မၼ်းၸိူင်ႉဝႃႈ ႁႂ်ႈမၼ်းၽႅတ်ႈႁႅင်းၼၼ်ႉၶႃႈၼေႃႈ ပီႈၼွင်ႉၼေႃႈ။ ပေႃးဝႃႈဢွၵ်ႇတူဝ်ယဝ်ႉ မၼ်းၽႅတ်ႈႁႅင်းဝႃႈၼႆၸိုင် မၼ်းၵေႃႈတေႁဵတ်းႁႂ်ႈၵေးႁဝ်းၵွႆ ၵေးယႃႇပွၵ်ႉႁဝ်းၵွႆၼၼ်ႉၶႃႈၼႃႈ ပီႈၼွင်ႉၶႃႈၼႃႈ။ ယဝ်ႉၵေႃႈ ပေႃးဝႃႈၵေးမၼ်းတေၵွႆၼႆႉ မၼ်းတေမီးလၢႆမဵဝ်းၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉၵေႃႈ မၼ်းမီးသဵင်ၶႃႈၼႃႈ၊ သဵင်မိူၼ်ၸိူင်ႉမၼ်းၶွၵ်ႉၶွၵ်ႉၶွၵ်ႉၼႆႉ ယူႇတၢင်းတႂ်ႈမႃးၼၼ်ႉၶႃႈၼႃႈ။ ပေႃးဝႃႈဢွၵ်ႇၵႂႃႇ ပေႃးႁဝ်းယဵပ်ႇ ပေႃးယဵပ်ႇၵလၢတ်ႉ ပေႃးယဵပ်ႇၶၢတ်ႉၼၼ်ႉ မၼ်းႁၢႆၵႂႃႇႁႂ်ႈၼၼ်ႉၶႃႈၼႃႈ။ ပေႃးႁဝ်းပွႆႇႁႂ်ႈမၼ်းဢွၵ်ႇမႃးသဵင်ၼၼ်ႉၶႃႈၼႃႈ။ ယဝ်ႉၵေႃႈ မၢင်ပွၵ်ႈၵႆႉၺႃးၶႃႈၼႃႈ လူတ်ႉရီႇဝူဝ်ႇၼႆႉၶႃႈၼႃႈ။ ဢဝ်ၵေး 2 ၵေး 3 ၵေး 4 ၵေးၸိူဝ်းၼၼ်ႉ မၼ်းသႂ်ႇဢမ်ႇၶႂ်ႈၶဝ်ႈၶႃႈၼႃႈ။ ပေႃးသႂ်ႇၶဝ်ႈ ၵႆႉလိတ်းဢွၵ်ႇ လိတ်းဢွၵ်ႇၸိူင်ႉၼၼ်ၶႃႈၼႃႈ။ ဢေႃႈ ၸိူင်ႉၼၼ်ၵေႃႈ ၵေးၵေႃႈၵႆႉၵွႆၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ ဢၼ်ၼႆႉၵေႃႈ ၶျႅၵ်ႉတူၺ်းငၢႆႈငၢႆႈၶႃႈၼေႃႈ ဝႃႈလူတ်ႉၵေးႁဝ်းၵွႆၼႆႉၵေႃႈ မၼ်းမိူၼ်ႁိုဝ်မိူၼ်ႁိုဝ်ၼႆၶႃႈၼေႃႈ။ မႃးပၼ်တၢင်းႁူႉပီႈၼွင်ႉၶဝ်ၶႃႈၼႄႈ။ ယဝ်ႉၵေႃႈ ပေႃးဝႃႈၼမ်ႉမၼ်းၵေးႁဝ်းၶႃႈၼႃႈ ၼမ်ႉမၼ်းၵေးပွၵ်ႉႁဝ်းၼႃႈ ဢဝ်ၵေႃႈပိၼ်ႇပၼ်ၽွင်ႈၶႃႈၼေႃႈ။ ယႃႇပေၸႂ်ႉႁိုင် ပေႃးပဵၼ်ၼၼ်ၶႃႈၼႄႈ။ ဢေႃႈ ပေႃးဝႃႈပိၼ်ႇပၼ်ၽွင်ႈၼႆၶႃႈၼေႃႈ 40,000 ၵီႇလူဝ်ႇၼႆႉ 50,000 ၵီႇလူဝ်ႇၼႆႉ ၶျႅၵ်ႉပၼ်ၽွင်ႈ ပိၼ်ႇပၼ်ၽွင်ႈၶႃႈၼႄႈ ပီႈၼွင်ႉၶႃႈၼႄႈ။ လူတ်ႉၼႆႉ ပေႃးဝႃႈၸိူင်ႉဝႃႈၶႃႈ ႁဝ်းႁၵ်ႉမၼ်းၵေႃႈ မၼ်းႁၵ်ႉႁဝ်းၶႃႈ ပီႈၼွင်ႉၶႃႈၼႃႈ။ ဢေႃႈ ၶျႅၵ်ႉတူၺ်းတူၺ်းၵၼ်ၽွင်ႈၶႃႈၼႃႈ။ ပေႃးဝႃႈလူတ်ႉၼႆႉ ပေႃးလႆႈၵွႆမႃးၼိုင်ႈၵမ်းၼႆႉ ဢလူဝ်း ပေႃးမိူၼ်ၸိူင်ႉၼၼ်လႄႈၵေႃႈ ၼမ်ၶႃႈၼႃႈ။ ၵေႃႈသၢင်ႈႁႅင်းၼႃႈၶႃႈၼေႃႈ။ သုမ်းၶၢဝ်းယၢမ်းၼႂ်းၵၢၼ်ႁဝ်းၵေႃႈ ဢမ်ႇလႆႈႁဵတ်းထႅင်ႈၼႆၶႃႈၼႃႈ။ ပေႃးဝႃႈ မီးၶၢဝ်းယၢမ်းၼႆၵေႃႈ ဢွၼ်ၼၼ်ႉၶျႅၵ်ႉလူတ်ႉၵၼ်ၶႃႈၼႄႈ။ ယႃႇပေဝႆႉပဝ်ႇမၢင်ၶႃႈၼႄႈ ပီႈၼွင်ႉၶႃႈၼႄႈ။ ၶႃႈ ၼႆႉၵေႃႈပဵၼ်တၢင်းႁူႉမႃးၽၢၵ်ႇပၼ်ပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ။